ၸူဝ်ႈလိူၼ်ၼႆႉ ၵူၼ်းလုၵ်ႈဝၼ်းပုတ်ႉ ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ်ၶႃႈ ၶိင်ႇၼႆႉ ပၢႆးဝူၼ်ႉဢၼ်ၶိုတ်းၵၢပ်ႈၶိုတ်းပၢၼ် တေဢွၼ်ႁႂ်ႈသူၸဝ်ႈလႆႈထူပ်းၺႃးလွင်ႈဢွင်ႇမၢၼ်။ ၵၢၼ်တႄႇငဝ်းၵူႈမဵဝ်းမဵဝ်း ပဵၼ်ၵႂႃႇၼႂ်းသဵၼ်ႈတၢင်းတီႈလီၶိုၼ်ႈ လႄႈ တိုဝ်ႉတၢင်းတီႈလီလီ တေၶဝ်ႈမႃးၼႂ်းၶိင်ႇၼႆႉၼႆၶႃႈ။ တွၼ်ႈၵၢၼ်ငိုၼ်းၶႃႈ တႃလႆႈမီးၶဝ်ႈမႃးၼမ် ၵူၺ်းတႃဢွၵ်ႇၵေႃႈမီးပီႈၸႂ်ယဝ်ႉၶႃႈ။ လႄႈ ပၼ်ႇတူင်ႇလၢႆးမိုဝ်းလႆႈလီယူႇ မီးၵိင်ႇၵၢမ်ႇလီၸွမ်းၶႃႈဢေႃႈ။ တွၼ်ႈပၢႆးယူႇလီၶႃႈ ႁႂ်ႈလႆႈၾၢင်ႉတွင်ႉၼႃႇ တွင်ႉတင်းသဵင်ႈ ယဝ်ႉၵေႃႈ ပဵမ်ႇ လမ်းသႆႈ လႄႈ ႁူင်းၶဝ်ႈၼႆၶႃႈ။ တွၼ်ႈတၢင်းႁၵ်ႉ ၵူၼ်းမီးၵူႈ ယင်းလူမ်တူဝ်လီယူႇ လႄႈ တီႈလမ်ႇလွင်ႈ ၸွႆႈလိူဝ်ၵမ်ႉထႅမ်ၵၼ်လီဝႆႉယူႇၶႃႈဢေႃႈ။ ၵူၼ်းလွတ်ႈလႅဝ်း မီးၵိင်ႇမႅၼ်ႈၸႂ်ၸွမ်းၵူၼ်းတီႈဢႃႇယုၼမ်လိူဝ်သေႁဝ်းၼႆၶႃႈ။ ၵွပ်ႈသင် ၵွပ်ႈၵူၼ်းဢၼ်ဢႃႇယုၼမ်လိူဝ်သေႁဝ်းၼၼ်ႉ ၶဝ်ပၼ်ၵိၼ်ပၼ်ၸၢႆႇလႆႈတဵမ်တီႈၼႆၶႃႈဢေႃႈ။ ၼမ်ၼမ်ၵေႇၵေႇ ဢမ်ႇသေႃးသေလႄႈ ၶဝ်တိုၼ်းပၼ်ၼႆၶႃႈ။ တွၼ်ႈသီၵမ်ႉၵျူဝ်ႇ ၼႂ်းလုၵ်ႈလိူၼ်ၼႆႉ ထုၵ်ႇလီၵႆႉၵႆႉသႂ်ႇပၼ် ဢၼ်ပဵၼ်သီၶၢဝ်လႄႈသီလႅင်ၼႆၵေႃႈ တေပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇသူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၵျူဝ်ႇ ထုၵ်ႇလီၼႃႇႁႃႉ လႆႈမီးၼမ်ႉႁွမ်ႁႃႈထၢတ်ႈ ၸွႆႈၵမ်ႉၵျူဝ်ႇၼႆၶႃႈဢေႃႈၼေႃႈ။ ၼမ်ႉႁွမ်ႁႃႈထၢတ်ႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇၸဵတ်းလုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶဝ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉႁဝ်းၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ႇဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၶႃႈဢေႃႈ။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၼႆၶႃႈဢေႃႈ။ ငဝ်းတူင်ႉတွၼ်ႈတႃႇၵူၼ်းၸဵတ်းလုၵ်ႈဝၼ်း ၵူႈလိူၼ်လိူၼ်ၼႃႇႁႃႉ ဢႃႇၸၢၼ်ႇလႆႈဢဝ်လူင်းဝႆႉပၼ်တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းဝႆႉပၼ်ၸေးမူတ်းတင်းၸဵတ်းလုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းႁၼ်ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ။ မိူဝ်ႈၼႆႉ ဢႃႇၸၢၼ်ႇယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ မၢၼ်ႇမႅၼ်ႈၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။